တႄႉၵေႃႈ ႁဝ်းဢမ်ႇႁူႉ ႁဝ်းထွမ်ႇၸဵမ်မိူဝ်ႈမၼ်းပႆႇဢွၵ်ႇၶႅပ်းၵႂၢမ်းၼၼ်ႉ မၼ်းတိုၵ်ႉလဵတ်းတိင်ႇႁင်းၵူၺ်းမၼ်းၼႆ ၶွင်ႉၼၼ်ႉၼႃႇ။ ၵၢင်ၶိုၼ်းၼႆႉ ပဵၼ်ပုၼ်ႈတႃႇၼွၼ်းၵူၺ်းႁႃႉၼႆ မၼ်းၸိုဝ်ႈပုၼ်ႈတႃႇၼွၼ်းလၢႆလၢႆၵူၺ်း။ ႁဝ်းထုၵ်ႇလီႁဵတ်းၵၢၼ် ၽႃႇဝၼႃႇတြႃးၼႆၵေႃႈ မၼ်းႁဵတ်းလႆႈယူႇၼႆ ၸွင်ႇတေႁဵတ်းလႆႈ ဢမ်ႇႁဵတ်းလႆႈ။ ပေႃးဝႃႈႁဝ်းၵုမ်ႇၼွၼ်းယူႇတိၵ်းတိၵ်း တၢင်းၼႂ်းယွၼ်ႇ တၢင်းၼွၼ်းယႂ်ႇတိၵ်းတိၵ်းၼႆ ၸွင်ႇႁဝ်းတေၸၢင်ႈလႆႈတြႃး ၸၢင်ႈလႆႈ။ ပေႃးႁဝ်းၵႂႃႇတူၺ်း ၵူၼ်းၶူၼ် ႁဝ်းဝႃႈၸိူင်ႉမိူဝ်ႈၵႆႈ ၵူၼ်းႁၢင်ႈၵေႃႈ ၵူၼ်းၶူၼ် ပေႃးၶဝ်ၼွၼ်းၼႆ ၽွင်းမိူဝ်ႈၶဝ်ၼွၼ်းလပ်းၼၼ်ႉၼႆ မၵ်ႉတြႃး ၽူဝ်ႇတြႃးၼႆႉ တိုၼ်းၸၢင်ႈလႆႈ ၸွင်ႇတေၸၢင်ႈလႆႈ ၸၢင်ႈလႆႈ။ ႁဵတ်းႁိုဝ်ၼႆ ထွမ်ႇတူၺ်းသဵင်ၶူၼ်ၶဝ်ၼႆၵေႃႈႁူႉ ၸွင်ႇႁူႉဢမ်ႇႁူႉ။ တေႁဵတ်းႁိုဝ်ႁူႉလႃႇၼႆ ႁဝ်းထွမ်ႇတူၺ်းၼႃႇ။ ပေႃးပဵၼ်ၵူၼ်းၼုမ်ႇၶူၼ် ၵူၼ်းႁမ်ႈပီးၶူၼ်ၼႆလႄႈ ပေႃးၶဝ်ၼွၼ်းၼေႃႈၼႆ သဵင်ၶူၼ်ၶဝ်ဝႃႈႁိုဝ် ၶလုတ်ႉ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  မၢၵ်ႇ ၼႆၼၼ်ႉၼႃႇ။ ၶေႃးၶဝ်မၼ်းတိပ်ႇဝႆႉၼၼ်ႉၼႃႇ။ ပေႃးၶဝ်ၼွၼ်းမႃး ၶလုတ်ႉမၢၵ်ႇ ၼႆၼၼ်ႉၼႃႇ။ မၼ်းလုတ်ႉမၢၵ်ႇၼၼ်ႉၼႃႇ လုတ်ႉမၢၵ်ႇတြႃး ဝႃႈၼႆ ၸွင်ႇလုတ်ႉ လုတ်ႉ။ ႁဝ်းၼွၼ်းႁိမ်းၶဝ် ပေႃးၶဝ်ဝႃႈ ၶလုတ်ႉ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  မၢၵ်ႇ ၼႆ ၸွင်ႇႁဝ်းတေၼွၼ်းလပ်းလႆႈ။ ၵုမ်ႇထွမ်ႇသဵင်ၶဝ် တေၵုမ်ႇၽိုၼ်ႉၼႃႇ ၽိုၼ်ႉၶိုင်ႈၶဝ်ၼၼ်ႉၼႆႉ ၶလုတ်ႉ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  မၢၵ်ႇ ၼႆ ပေႃးပဵၼ်ၵူၼ်းၼုမ်ႇၼႆႉၼႃႇ။ ယဝ်ႉ ပေႃးၵူၼ်းထဝ်ႈၼႆ ၸွင်ႇၶဝ်မီးၶဵဝ်ႈ မီး ၼွၼ်းလပ်းႁေ ၵၢင်ႁႅမ်ဝွပ်ႈဝွပ်ႈဢႃႈၼႆ။ ပေႃးၶဝ်ၼွၼ်းလပ်း တိုင်ႈလူမ်းဢွၵ်ႇၼႆ သူပ်းၶဝ်ၼၼ်ႉ ၸွင်ႇမေႃသဵင် ၽေႃႈ ၸႃႉမေႃမႃးလူးၼေႃႈ။ သဵင်ၶူၼ်ၵူၼ်းထဝ်ႈၼႆႉ သမ်ႉဝႃႈၸိူင်ႉႁိုဝ် သမ်ႉဝႃႈ ၵူၼ်းၼုမ်ႇၼႆႉ ၶလုတ်ႉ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  မၢၵ်ႇ ၼႆ။ ပေႃးၵူၼ်းထဝ်ႈၼႆႉ သမ်ႉ ၶလုတ်ႉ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  ၽူဝ်ႇ မၢၵ်ႇၽူဝ်ႇၼႆႉ မၼ်းလုတ်ႉမူတ်းယဝ်ႉၼႆ။ ၸွင်ႇလုတ်ႉ လုတ်ႉ။ ႁဝ်းၵႂႃႇၼွၼ်းတၢမ်းၵူၼ်းၶူၼ်ၼႆႉ ပေႃးၵူၼ်းၼုမ်ႇ ၶလုတ်ႉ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  မၢၵ်ႇ ၵူၼ်းထဝ်ႈ ၶလုတ်ႉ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  ၽူဝ်ႇ ၼႆလႄႈ။ ၼႆႉ ၼႆႉ ပေႃးႁဝ်း ထိၼမိတ်ႉတၼႆႉ မၼ်းၵိၼ်ပႅတ်ႈၶၢဝ်းယၢမ်းႁဝ်း ၼႆၼႃႇ။ တႄႇဝႃႈ ႁဝ်းဢမ်ႇလႆႈၵတ်းယဵၼ် ႁဝ်းၵႂႃႇယူႇၸွမ်းၵၼ်ၼမ်ၼႆႉ ႁဝ်းတိုၵ်ႉၼွၼ်းလီၼွၼ်းဝၢၼ်သေ ၵေႃႉၵေႃႉသမ်ႉ လုၵ်ႉႁေ ၵႂႃႇပိုတ်ႇၽၵ်းတူလႄႈသင် သင်ဝႃႈပဵၼ်ႁိူၼ်းဝၢၼ်ႈၼွၵ်ႈ ပိူၼ်ႈသမ်ႉသိုဝ်ႉႁိူၼ်းၽၢၵ်ႈၼႆ ႁဝ်းတိုၵ်ႉၼွၼ်းဝၢၼ်ႈၼေႃႈ ၵေႃႉသမ်ႉပႆလူင်းၵႂႃႇ ၶႃႈၶီႈ ၶႃႈၶီႈၼႆ ႁူႁဝ်းၸွင်ႇလႆႈၵတ်းယဵၼ်။ တူဝ်ႁဝ်းဢၼ်တိုၵ်ႉၼွၼ်းၶႅမ်ႉၶႅမ်ႉၼၼ်ႉ ၸွင်ႇလႆႈၵတ်းယဵၼ် လႆႈၵတ်းယဵၼ်။ ၵမ်းၼႆႉ တႃႁဝ်းၵေႃႈဢမ်ႇၵတ်းယဵၼ် ပေႃးယူႇၸွမ်းၵၼ်ၼၼ်ႉၼႆ ႁူႁဝ်းၵေႃႈဢမ်ႇလႆႈၵတ်းယဵၼ်။ ၶူႈၼင်ႁဝ်းၼႆႉ သမ်ႉၸွင်ႇလႆႈၵတ်းယဵၼ် လႆႈၵတ်းယဵၼ်။ ပေႃးယူႇၸွမ်းၵၼ်ၼမ်မႃးယဝ်ႉၼႆ ၵူၼ်းႁဝ်းၼႆႉ ပေႃးမၼ်းႁႅင်းၼမ်ၼႃႇ မႆႈၵေႃႈမႆႈမႃးယဝ်ႉၼႆ တေႁွမ်ႁႃႉ တေမဵၼ်ႁႃႉ။ ဢၼ်ထုၵ်ႇဝႆႉႁွမ် ႁွမ်ၼၼ်ႉၵေႃႈ ႁွမ်မဵၼ် ႁွမ်မဵၼ်ၼႆလူး ၸွင်ႇပဵၼ် ပဵၼ် ပဵၼ်။ ၵမ်းၼႆႉ ယူႇၸွမ်းၵၼ်ၼမ်ၼႆ ၶူႈၼင်ႁဝ်းၼႆႉၵေႃႈ ၸွင်ႇလႆႈသိူဝ်းၸႂ် လႆႈသိူဝ်းၸႂ် ၸဵမ်တီႈယူႇ တီႈၵိၼ် တီႈၼွၼ်း တီႈၵႂႃႇၽၢႆႇၼွႆႉၽၢႆႇလူင် ၸိူဝ်းၼႆႉၵေႃႈ ၶႅၼ်းမီးတီႈဝႃႈဢႃႈ ၸွင်ႇမီးတီႈဝႃႈ။ ပေႃးပဵၼ်ႁင်းႁဝ်းၶေႃၶေႃ ႁိူၼ်းႁဝ်းၶေႃၶေႃ ႁဝ်းမီး ထၢင်ႇၽၢႆႇၶႅမ်ႉၶႅမ်ႉႁင်းႁဝ်းၼႆတႄႉ သဵဝ်ႈမၼ်း ပေႃးတိုင်ႈၶူႈၼင်လူး ၸွင်ႇပေႃးတိုင်ႈ ပေႃးတိုင်ႈ ပေႃးၵႂႃႇၸွမ်းပွႆးၸွမ်းလမ်း ၵႂႃႇယူႇၸွမ်းၵူၼ်းၼမ်ၵူၼ်းလၢႆဢေႃႈၼႆတႄႉ သမ်ႉပေႃးလႆႈဢိုတ်းၶူႈၼင်ႁႂ်ႈၶဝ်ႈၵၼ်ၸႃႉ။ ၼႆႉ ၶူႈၼင်ႁဝ်းၼႆႉၵေႃႈ ပေႃးယူႇၸွမ်းၵူၼ်းၼမ်ၼႆႉ ၶူႈၼင်ႁဝ်း ၸွင်ႇလႆႈသိူဝ်း ၸွင်ႇလႆႈယဵၼ် လႆႈယဵၼ်။ မၢင်ပွၵ်ႈသမ်ႉၵွႆႈမဵၼ်လူမ်းတူႇလႃႇၼႆၵွၼ်ႇလူး။ မဵၼ်လူမ်းႁင်ၵေႃႈ ပေႃးတူႇမႃး ဢၼ်ပိူၼ်ႈလႃႇၼၼ်ႉၼႃႇ ၼေႃႈ မႃးယူႇၼႂ်းၵၢင်ပိူၼ်ႈၼၼ်ႉၼႃႇၼေႃႈ သမ်ႉပွႆႇလူမ်းတူႇလႃႇမႃးၼေႃႈ ၼႆတႄႉ ပေႃးတူႇၼႆ ပိူၼ်ႈသမ်ႉလႃႇလူး ၸွင်ႇလႃႇဢမ်ႇလႃႇ။ ၵမ်ႈၽွင်ႈၵေႃႈ မႃးလႃႇၵၼ်ၼႃႇ ၽႂ်တူတ်းဢူတ်းမီးၵၼ်ၼႆ ဝႃႈၸိူင်ႉၼႆၵေႃႈ မီးၵွၼ်ႇၼေႃႈ ၼႆၼႃႇ။ ၵူၼ်းၼႆႉ ႁႃလႃႇၵၼ်ၼၼ်ႉၼႃႇ။ ဢၼ်ၼႆႉ ၺႃးလူမ်းတူႇလႃႇၼႆ ၶူႈၼင်ႁဝ်း ၸွင်ႇလႆႈၵတ်းယဵၼ် လႆႈၵတ်းယဵၼ်။ တႄႇဝႃႈ ႁဝ်းလူဝ်ႇလႆႈၶတ်းၸႂ်ယူႇသဝ်းၵေႃႉလဵဝ်ၼႆႉ တႃၵေႃႈယဵၼ် ႁူၵေႃႈယဵၼ် ၶူႈၼင်ၵေႃႈယဵၼ် သူပ်းၵေႃႈယဵၼ် ဝႃႈၼႆ။ ပေႃးယူႇသဝ်းၵေႃႉလဵဝ်ၼႆႉ သူပ်းႁဝ်းၼႆႉ မၼ်းပွင်ႇဝႃႈ လိၼ်ႉႁဝ်း ဢရသႃႇႁဝ်းၼႆႉၵေႃႈ မၼ်းလႆႈၵတ်းယဵၼ်ၼႆ။ ရႁၢၼ်းၸဝ်ႈၶဝ် ၶဝ်ၸဝ်ႈသုင်းသွမ်းၼႆႉ မိူဝ်ႈၵွၼ်ႇၼႆႉ ပိူၼ်ႈသုင်းၼႂ်းသပိတ်ႈ သုင်းၼႂ်းလႂ်ၵေႃႈ သုင်းၼႂ်းသပိတ်ႈၼႆႉၵေႃႈ ၶဝ်ၸဝ်ႈၵိၼ်ၼႂ်းသပိတ်ႈၼႆႉ ၽႂ်ၵေႃႈဢမ်ႇမႃးၸူပ်းၸွမ်းၶဝ်ၼႆ ၸွင်ႇၶဝ်ၸဝ်ႈ လူဝ်ႇလႆႈလီႁင်းပိူၼ်ႈၼႃႇ လႆႈလီႁင်းပိူၼ်ႈ။ ပေႃးၵႂႃႇၵိၼ်ၸွမ်းၵူၼ်းၼမ်ၵူၼ်းလၢႆၼႆလႄႈ ၸေႃႉၵေႃႈဢမ်ႇမီး ပေႃးၼႆၸိုင် ၵဝ်ၵေႃႈဢဝ်မိုဝ်းၸူၵ်း မႂ်းၵေႃႈဢဝ်မိုဝ်းၸူၵ်း ပၼ်ၵမ်းၶဝ်ႈၼဵဝ်ႁေ ဝတ်ႉႁေ ပၼ်ႁေ ႁၵ်းႁူဝ်ၼႃႈလိင်းႁေ ၸုမ်ႇသႂ်ႇၼႆၼေႃႈ။ ၸုမ်ႇသႂ်ႇၼၼ်ႉ တင်းၶႅၼ်းၵွၼ်ႇ ၵမ်းဝႃႈၵိၼ်ၶဝ်ႈၼဵဝ် ႁၵ်းႁူဝ်ၼႃႈလိင်းႁေ ဢမ်ႇၵႃး သမ်ႉယၵ်ႉႁေ ၶဝ်ဢဝ်မိုဝ်းၶဝ် ၸေႃႉဢဝ်ၽၵ်းႁေၼႆ သမ်ႉမႃးၵိၼ် ပေႃးပဵၼ်ၸိူင်ႉၼႆၼႆ ႁဝ်းၵႂႃႇၵိၼ်ၸွမ်းၶဝ်ၸိူင်ႉၼၼ်ၼႆ သူပ်းႁဝ်းၸွင်ႇလႆႈယဵၼ် သူပ်းႁဝ်းၵေႃႈဢမ်ႇလႆႈယဵၼ်။ သင်ဝႃႈႁဝ်းမီးၸေႃႉႁင်းၽႂ်ႁင်းမၼ်း မီးထူႇႁင်းၽႂ်ႁင်းမၼ်းၼႆတႄႉၵေႃႈ ၶႅၼ်းဢိတ်းၼိုင်ႈၼေႃႈ။ ဝႃႈၸေႃႉၼႆၵေႃႈ မီးၸေႃႉၼမ်ႉၽၵ်းၵေႃႈ ႁင်းၼမ်ႉၽၵ်း ၸေႃႉၵိၼ်ၶဝ်ႈၼႆၵေႃႈ ႁင်းၵိၼ်ၶဝ်ႈၼႆ။ မၢင်ပွၵ်ႈၵေႃႈ ဢမ်ႇၸႂ်ႈ သမ်ႉမီးၸေႃႉၼမ်ႉၽၵ်း ၸေႃႉၵိၼ်ၶဝ်ႈ သမ်ႉပဵၼ်ဢၼ်လဵဝ်ၵၼ်ၼႃႇ ၼေႃႈ။ သမ်ႉပၼ်ဝႆႉ ဢဝ်ၵိၼ်ၶဝ်ႈၵေႃႈ သမ်ႉဢဝ်ၸေႃႉၼႆႉႁေၵိၼ် ၵိၼ်ႁေ ၵမ်ႈၽွင်ႈ ဢမ်ႇႁူႉ ပေႃးတေၸေႃႉၽၵ်း ဢမ်ႇၶဝ်ႈ ဢမ်ႇၸပ်းဝႆႉ သမ်ႉၵႂႃႇလႄႇလႄႇ ဢဝ်ၸေႃႉထႅင်ႈၼမ်ႉၽၵ်းႁေ ပေႃးၼႆ သူပ်းႁဝ်း ၸွင်ႇတေလႆႈယဵၼ်။ ၵမ်ႈၽွင်ႈ ပေႃးၵိၼ်ၶဝ်ႈ သမ်ႉႁဵတ်းၸေႃႉလူမ်ႇသူပ်းလူမ်ႇပၢၵ်ႇၼၼ်ႉၼႃႇ ပီႈၼွင်ႉ။ ဢဝ်ၸေႃႉယိုတ်ႈၶဝ်ႈလိုၵ်ႉလိုၵ်ႉႁေ သမ်ႉႁွတ်ႈႁႂ်ႈၼႆလႄႈ လႄႈငၢမ်းမႃးမႄႈ။ ၵမ်းၼႆႉၵေႃႈ ၸေႃႉထႅင်ႈၼမ်ႉၽၵ်းႁေ ပေႃးၼႆ ဢၼ်ႁဝ်းပဵၼ်ၵူၼ်းၸိုၼ်ႈသႂ်ၼႆႉ ႁဝ်းတေၵႂႃႇၵိၼ်ၸွမ်းၶဝ်ၼႆ သူပ်းႁဝ်းၸွင်ႇတေလႆႈၵတ်းယဵၼ် လႆႈၵတ်းယဵၼ်။ ၸင်ႇဝႃႈ ယူႇၸွမ်းၵူၼ်းၼမ်ၼႆႉၼႆ မၼ်းပဵၼ်လွင်ႈၵတ်းယဵၼ်ၵမ်ႈၼမ်ယဝ်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ် ၶႅၵ်ႉ ဢေးၵေႃး ၶႅၵ်ႉၵသရေႇ ဝိသၼႃႇၵပေႃးၼႆႉ ယူႇသဝ်းၵေႃႉလဵဝ်ၸႂ်လဵဝ်ၼႆႉ မၼ်းၵတ်းယဵၼ်ၼႆ။ ပုၼ်ႈတႃႇယေႃးၵီႇ တေႁဵတ်းၵၢၼ်တြႃးၼႆႉတႄႉၵေႃႈ လူဝ်ႇလႆႈၶတ်းၸႂ် ႁႂ်ႈပဵၼ်လႆႈ ယူႇသဝ်းၵေႃႉလဵဝ်ၸႂ်လဵဝ်ၼႆႉ မၼ်းၸင်ႇတေၵတ်းယဵၼ်။ ၸင်ႇဝႃႈ သူပ်းႁဝ်းၼႆႉ မၼ်းၸွင်ႇတေလႆႈၵတ်းယဵၼ် လႆႈၵတ်းယဵၼ်ၼႆ။ ႁဝ်းတူၺ်း ဢၼ်သူပ်းႁဝ်းဢမ်ႇၵတ်းယဵၼ်ထႅင်ႈဢၼ်ၼိုင်ႈၼႆႉ မိူၼ်ၼင်ႇႁဝ်းၵိၼ်ၼမ်ႉ ဝႃႈၸိူင်ႉၼႆလႄႈ ႁဝ်းၵိၼ်သင်ၵေႃႈ ၵိၼ်ၼမ်ႉၼႆႉ ဝႃႈပဵၼ်ၵွၵ်း ပိူၼ်ႈသႂ်ႇပၼ် ပုၼ်ႈတႃႇၸဝ်ႈႁဝ်းပႃးလဵဝ်ၼႆ။ ၵွၵ်းဢၼ်ၼႆႉၼႆႉ ၽႂ်ၵေႃႈဢမ်ႇမႃးႁူမ်ႈလူၺ်ႈၼႆ။ ၸဝ်ႈၶႂ်ႈၵိၼ် ၽၢႆႇလႂ်ၵိၼ် ၸွင်ႇၸဝ်ႈတေလႆႈလီႁၢင်ႈပိူၼ်ႈ လႆႈလီႁၢင်ႈ။ ၶႂ်ႈသူတ်ႉၵိၼ်ၽၢႆႇၼႆႉၼႆၵေႃႈ ဢမ်ႇပဵၼ်သင်၊ သူတ်ႉၵိၼ်ၽၢႆႇၼႆႉၼႆၵေႃႈ ယိပ်းၽၢႆႇသၢႆႉၵိၼ်ၵေႃႈ ဢမ်ႇပဵၼ်သင်၊ ယိပ်းၽၢႆႇၶႂႃၵိၼ်ၵေႃႈ ဢမ်ႇတၢပ်ႈလူဝ်ႇလီႁၢင်ႈၽႂ်။ သူပ်းလင်သူပ်းႁဝ်းလူင် ဢမ်ႇလႆႈဢၢင်ႈ ဢမ်ႇလီဢၢင်ႈၽႂ်လူး။ ပေႃးဝႃႈပဵၼ်ၵွၵ်းၵၢင်လၢႆ ဢၼ်ပိူၼ်ႈဝႆႉယူႇၸွမ်းတၢင်းၼႆႉ သႂ်ႇဢုမ်ၼမ်ႉဝႆႉၼၼ်ႉၼႆႉ ၵေႃႈႁဝ်းသမ်ႉၵႂႃႇတၢင်းၼႆႉ ႁိူဝ်ႉမႃးၼႃႇၼႆ တေမႃးၵိၼ်ၼႆ ၸွင်ႇႁဝ်းတေၵိုင်ႉၵၢင်ႉၶႂ်ႈၵိၼ်ၵမ်းလဵဝ်။ သူပ်းတေသူပ်းၵႂႃႇလၢႆသူပ်းဢၼ်ၼၼ်ႉ ၸွင်ႇတေဢၢၼ်ႇလႆႈ။ သူပ်းၵူၼ်းလီၵေႃႈတေပႃး၊ သူပ်းၵူၼ်းဝူၺ်ႇၵေႃႈတေပႃး၊ ၸွင်ႇတေပႃးဢမ်ႇပႃး။ ၵူၼ်းသူပ်းဝႅင်ႇၵေႃႈတေႁမ်ႉ၊ ၸွင်ႇတေပႃးဢမ်ႇပႃး။ တေၵိၼ်ဢဝ်ၼႆ။ ႁဝ်းမႃးဝူၼ်ႉတူၺ်း ဝႃႈတေမႃးယိပ်း ၵွၵ်းၼႆႉ မၼ်းဝႃႈႁဝ်းတေတၵ်ႉႁႄႉၼႆ လၢင်ႉလၢင်ႉႁႄႉ ၸင်ႇလႆႈၵိၼ်ၸႃႉ။ သူပ်းႁဝ်းၸင်ႇၵတ်းယဵၼ်။ ၼႆႉပဵၼ်ၵၢင်လၢႆး ၵူၼ်းၼမ်ၵူၼ်းလၢႆၼႆႉၼႆႉ သူပ်းႁဝ်းဢမ်ႇၵတ်းယဵၼ်ၼႆႉ မီးဢၢႆၵွင်ႈ မၼ်းၵေႃႈႁဵတ်းၼၼ်ၵေႃႈ ပႆတၢင်းၼႆႉႁိုဝ်မႃး တွင်ႉမႆႈၼမ်ႉၼႆႉၼေႃႈ ၼႆၵေႃႈမႆႈ မႃးၽႅဝ်တီႈၶဵင်ႇၼမ်ႉၼႃႇ။ ၶဵင်ႇၼမ်ႉမိူင်းႁဝ်းၼႆႉၵေႃႈ ဢမ်ႇၸၢင်ႈဝႃႈၵေႃႈ မၼ်းၵေႃႈမီးဝူတ်ႈၼႃၼႃႇ။ ၶဵင်ႇၼမ်ႉမိူင်းႁဝ်းၼႆႉ ၵွၵ်းမိူင်းႁဝ်းၸိူဝ်းၼႆႉ ၵွၵ်းၼမ်ႉဢၼ်မီးၵၢင်လၢႆၸိူဝ်းၼႆႉ လႆႈဝူတ်ႈၼႃ။ ႁဵတ်းသင်ဝူတ်ႈၼႃၼႆ ပိူၼ်ႈၼင်ႇသႂ်ႇသေႃးၶတ်းဝႆႉလူးၸႃႉ ၼေႃႈ ၵူဝ်မိၼ်ၼၼ်ႉၵႃႈ သႂ်ႇသေႃးၶတ်းဝႆႉၼႆႉ ၵေႃႈမႆႈ ဢၢႆၵေႃႉမၼ်းၵေႃႈႁိုဝ်ၼႃၼႆ ၵေႃႈဢဝ်ၵွၵ်းဢၼ်ပိူၼ်ႈႁဵတ်းၶဵင်ႇၼမ်ႉ တမ်းဝႆႉႁိမ်းၸဵင်ႇတၢင်း မၼ်းၵေႃႈၵွၼ်ႇႁေ ဢၢင်ႈၵိၼ်ၼႃႇ ၵေႃႈမႃးႁိုဝ်ၵေႃႈႁိုဝ်ၼႆၼေႃႈ တွင်ႉမႆႈၼမ်ႉၼႃႇ ၵေႃႈၵွၼ်ႇႁေမႃး ဢၢင်ႈမႃးၵိၼ် လီလီငၢမ်းငၢမ်း သမ်ႉဝၢႆႇတူၺ်းသၢႆႉတူၺ်းၶႂႃ သမ်ႉမီးၵူၼ်းယွင်ႇၵွင်ႈ သမ်ႉလႅမ်ႈသူပ်းလႅမ်ႈပၢၵ်ႇဝႆႉယူႇႁိမ်းမၼ်းၼၼ်ႉ ဝႃႈၼႆၼႃႇ။ ႁဵတ်းၵေႃႈ ဢၢႆႈၵူၼ်းယွင်ႇၵိၼ်ၼမ်ႉၼႆႉၵႂႃႇၼႆ ၵူၼ်းယွင်ႇသမ်ႉလႅမ်ႈသူပ်းလႄႈသူပ်းမၼ်းၼႆႉ ၵူၼ်းယွင်ႇၵိၼ်ၵႂႃႇၼႆ သူပ်းၵူၼ်းယွင်ႇၼုၵ်းၵွၵ်းၼႆႉ ၼႆ ၸွင်ႇတေၼုၵ်းဢမ်ႇၼုၵ်း။ သမ်ႉၼုၵ်းၵႃႈလႂ် သမ်ႉၸွင်ႇတေႁူႉ။ ဢူဝ်ႈ ဢၢႆႈၵူၼ်းယွင်ႇၼႆႉ ပဵၼ်လၵ်းၶႃ ပဵၼ်လၵ်းသၢႆႉႁႃႉၼႆ သမ်ႉဝူၼ်ႉၼႃႇ ၵေႃႈမႆႈၼေႃႈ။ ၸႂ်ႁဝ်းၸွင်ႇလႆႈယဵၼ်ႁိုဝ် ၵေႃႈမႆႈ လႆႈယဵၼ်။ ပေႃးမၼ်းၵိၼ်ၽၢႆႇသၢႆႉ သူပ်းမၼ်းတေၼုၵ်းၽၢႆႇၼႆႉ ႁဵတ်းၼႆၼေႃႈ။ ပေႃးၵိၼ်ၽၢႆႇၶႂႃ သူပ်းမၼ်းသမ်ႉတေၼုၵ်းၽၢႆႇၼႆႉ။ ၵေႃႈတေဝႄႈႁႂ်ႈလွတ်ႈသူပ်းၵူၼ်းယွင်ႇဢေႈ မၼ်းဝႃႈၸိူင်ႉၼႆဝႃႈၼႆၼႃႇ။ ၵေႃႈတေၵိၼ်တၢင်းၽၢႆႇတၢင်းၼႆႉႁိုဝ်ၼႆၼေႃႈ။ တၢင်းပၢႆၼႆႉႁိုဝ်ဢေႈ သမ်ႉဝူၼ်ႉ ၵူၼ်းယွင်ႇဢၼ်ဝႃႈၼႆႉ တၢင်းပၢႆၼႆႉၵေႃႈ ၸၢင်ႈၵိၼ် ၸွင်ႇတေၸၢင်ႈၵိၼ် ၸၢင်ႈၵိၼ် ၸၢင်ႈၵိၼ်ၼႆ။ ပဵၼ်ႁိုဝ်ပဵၼ်ၵေႃႈ ဝတ်ႉတၢင်းၵၼ်ႈယိပ်းၼႆဢႃႈ ၼႆဝႃႈၼႆၼႃႇ။ မၼ်းဢဝ်တၢင်းၵၼ်ႈယိပ်းၼၼ်ႉ ႁဵတ်းတူၼ်ၵိၼ်ၼႃႇ ၵေႃႈမႆႈ ၽိူဝ်ႇၵိၼ်ၵႂႃႇယဝ်ႉ လီလီငၢမ်းငၢမ်း လႅမ်ႈသူပ်းလႅမ်ႈပၢၵ်ႇယဝ်ႉၼႆ။ ၵူၼ်းယွင်ႇသမ်ႉ တူပ်းမိုဝ်းၶူဝ် ၵေႃႈမႆႈၼႃႇ။ ၵူၼ်းယွင်ႇတူပ်းမိုဝ်း ႁႃးႁႃးႁႃး ဢၢႆႈၵိၼ်ၼမ်ႉမိူၼ်ၵဝ်လီလီဢႃႈ။ ၼႆႉႁဝ်းလၢတ်ႈၶိုဝ်း သူပ်းႁဝ်းဢမ်ႇလႆႈယဵၼ်ၵႃႈ ၸွင်ႇလႆႈယဵၼ်ႁိုဝ်။ ၸင်ႇဝႃႈ ယႃႇပေႁႂ်ႈၵူၼ်းလႆႈတၢႆၼႆ။ ပေႃးယူႇၸွမ်းၵူၼ်းၼမ်ၼႆၼႆႉ မၼ်းတေလႆႈသုၵ်ႉသၵ်ႉ ဢမ်ႇသုၵ်ႉသၵ်ႉ ၸူင်ႈၵေႃႈသုၵ်ႉသၵ်ႉမဵဝ်းၼိုင်ႈၼႆ သူပ်းၵေႃႈဢမ်ႇလႆႈယဵၼ် ၸႂ်ႁဝ်းၼႆၵေႃႈဢမ်ႇလႆႈယဵၼ် ဝႃႈၸွင်ႇတေလႆႈယဵၼ်။ ပေႃးယူႇၸွမ်းၵူၼ်းၼမ်ၼႆ ၸႂ်ႁဝ်းၼႆႉ မႆႈတၢင်ၵေႃႉၼၼ်ႉ မႆႈတၢင်ၵေႃႉၼႆႉၼႆၵေႃႈ ၸႂ်ႁဝ်းၵေႃႈဢမ်ႇလႆႈယဵၼ်။ တႄႇဝႃႈ ႁဝ်းပဵၼ်ယေႃးၵီႇမႃးၼၼ်ႉ ပေႃးဝႃႈႁဝ်း သမ်ႉၵႆႉၶၢမ်ႇၵူၼ်းတၢႆၼႆလႄႈ မၼ်းပွင်ႇဝႃႈ ႁဝ်းၼႆႉ ဢမ်ႇၶႂ်ႈလႆႈတၢင်းၵတ်းယဵၼ် မၼ်းပွင်ႇဝႃႈၸိူင်ႉၼၼ်။ ႁဝ်းသမ်ႉပဵၼ်ၵူၼ်းယူႇ တေဝႃႈဢမ်ႇယူႇၸွမ်းၵူၼ်းၼႆၵေႃႈ သမ်ႉဢမ်ႇၸၢင်ႈႁဵတ်းႁိုဝ် ၸွင်ႇလႆႈၸၢင်ႈ။ မိူင်းၼႆႉ ပိူၼ်ႈႁွင်ႉဝႃႈ မိူင်းၵူၼ်းၼႃႇ ၵႂႃႇလႂ်ၵေႃႈ ႁူႉတေၺႃးၵူၼ်းဝႆႉၵႃႈ။ ႁဝ်းလူဝ်ႇမေႃဝႆႉဝၢင်းၸႂ်ၼႆႉ တေလႆႈမေႃဝႆႉဝၢင်းႁင်ၵေႃႈ မေႃဝႆႉဝၢင်းၸႂ်ႁဝ်း မိူၼ်ၸိူင်ႉၸဝ်ႈဝႃႈၼၼ်ႉၼႃႇ။ ႁဝ်းယူႇၸွမ်းၵူၼ်းၼမ်ၼႆၵေႃႈ ႁဝ်းၵေႃႈဢမ်ႇၵႂႃႇယူႇၸွမ်းၽႂ်။ ဢမ်ႇၵႂႃႇထွမ်ႇပိူၼ်ႈ ဢမ်ႇၵႂႃႇသွပ်ႉသႅပ်ႉပိူၼ်ႈ ဢမ်ႇၵႂႃႇဢွပ်းဢႅပ်းပိူၼ်ႈ ဢမ်ႇၵႂႃႇလၢတ်ႈတေႃႇပိူၼ်ႈ။ တႃႁဝ်းၼႆႉၵေႃႈ ဢမ်ႇတူၺ်းသီႇသွၵ်ႈ ႁဝ်းတူၺ်းႁဵတ်းသီႇသွၵ်ႈၵူၺ်းၼႆ တႃႁဝ်းၵေႃႈလႆႈယဵၼ်ၼေႃႈ။ ႁူႁဝ်းၵေႃႈ ဢမ်ႇၵႂႃႇထွမ်ႇပိူၼ်ႈၼႆ ႁူႁဝ်းၵေႃႈလႆႈယဵၼ်။ ၶူႈၼင်ႁဝ်းၵေႃႈ ႁဝ်းၵေႃႈဝႆႉဢုပဵၵ်ႉၶႃႇပဵၼ် မၼ်းၵေႃႈယဵၼ်ၼေႃႈ။ သူပ်းႁဝ်းၼႆႉၵေႃႈ ပဵၼ်ႁိုဝ်မႃးၵေႃႈ ပေႃးၵိၼ်ပူၼ်ႉတွင်ႉၵူင်ၶေႃးၵေႃႈ မၼ်းၵေႃႈမိူၼ်ၵၼ်ဝႆႉ။ ၸႂ်ႁဝ်းၵေႃႈ ယႃႇပေဝူၼ်ႉသင်။ တူဝ်ႁဝ်းၼႆႉၵေႃႈ ဝႆႉၵတ်းၵတ်းယဵၼ်ႁင်းႁဝ်းၼႆႉ ဝႆႉပဵၼ် ၵႃႇယဝိဝေႇၵၼႆႉၵေႃႈ ဝႆႉၸိူင်ႉၼၼ်ၼႆႉ ၸိတ်ႉတဝိဝေႇၵ ၸႂ်ႁဝ်းၵေႃႈ ဝႆႉႁႂ်ႈမၼ်းယဵၼ်ႁင်းၵူၺ်းႁဝ်း ယႃႇပေၵႂႃႇပၢႆႉပႃးပိူၼ်ႈ ပေႃးၼႆၵေႃႈ ပိူၼ်ႈၵေႃႈဢမ်ႇၸၢင်ႈတိုတ်ႉတၢႆႁဝ်းၼႆ။ လွင်ႈၵူၼ်းတၢႆၼႆႉၵေႃႈ ႁဝ်းၵေႃႈတေလွတ်ႈဢေႃႈ။ ႁဝ်းၸင်ႇတေၸၢင်ႈႁဵတ်းလႆႈၵၢၼ်ႁဝ်းလီလီငၢမ်းငၢမ်း ဝႃႈၵၢၼ်ၺၢၼ်ႇဝိပသ်သၼႃႇတြႃး ၺၢၼ်ႇတုမ်မႆႉႁဝ်းၼႆႉၼႆႉ မၼ်းၸင်ႇတေၸၢင်ႈလႆႈၼႆ။ ၵၢၼ်တြႃးၼႆႉ မၼ်းလိုၵ်ႉလမ်ႇၼႅၼ်ႈ ၵႂႃႇပၼ်ၵူၼ်းတၢႆၼႆႉ ၸွင်ႇၺၢၼ်ႇတုမ်မႆႉၼႆႉ တေလႆလႆႈထႅင်ႈ လႆလႆႈထႅင်ႈၼႆႉ ယႃႇပေႁႂ်ႈလႆႈပဵၼ်ၸိူင်ႉၼၼ်ၼႆႉ ၸင်ႇဝႃႈ သွင်ၽင်ႇၸူမ်သၢႆး ၵူၼ်းၽီတၢႆၼႆႉ ၶၢဝ်းတၢင်းႁေႃးတြႃးႁဝ်း ပုၼ်ႈတႃႇၶမ်ႈၼႆႉၼႆႉ လွင်ႈဢၼ်ၵူၼ်းတၢႆၼႆႉ ၸဝ်ႈတေၶွတ်ႇယွတ်ႈၶႃႈၼႆႉ ယွၼ်ႉပိူဝ်ႈၶၢဝ်းယၢမ်းႁဝ်းတဵမ်ထူၼ်ႈယဝ်ႉလႄႈ သိုပ်ႇမႃးထွမ်ႇတြႃးတင်းမူတ်းတင်းသဵင်ႈၼႆႉၵေႃႈ ထိုင်လီၶႃႈၼေႃႈ ႁဵတ်းၵၢၼ်တြႃးမႃးၼၼ်ႉၼႆႉ ယႃႇပေႁႂ်ႈလႆႈပဵၼ်ၵူၼ်းတၢႆၼႆႉ ႁႂ်ႈလႆႈပဵၼ်ၵူၼ်း လွတ်ႈလွတ်ႈလႅဝ်းလႅဝ်းႁေ ဝႆႉတူဝ်လဵဝ် ၸႂ်လဵဝ် ၵေႃႉလဵဝ် ၸႂ်လဵဝ်ႁေ ၶတ်းၸႂ်ၵၢၼ်တြႃးၵႂႃႇၼႆႉၵေႃႈ ၺၢၼ်ႇဝိပသ်သၼႃႇတြႃးတုမ်မႆႉၼၼ်ႉ ႁႂ်ႈလႆႈသိုပ်ႇလႆႈ ၸဵဝ်းႁႂ်ႈထိုင်ပၢင်ႇလၢႆႇမၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇတီႈၵတ်းယဵၼ် တီႈဢၼ်ဢမ်ႇမီးၽေးၶဵၼ်ၼၼ်ႉ ၼင်ႇသႂ်ယိူင်းဢၢၼ်း ယႃႇႁၢင်ႉယႃႇႁတ်း ယႃႇၵၢတ်ႈယႃႇၶၢင်း ၵူႈၸဝ်ႈၵူႈပႃး သေၵမ်းလူၺ်ႈတႃႉၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတပႃႇ လႆႈၵႃႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝလီႇ ဢၼၼ်ႇတသၸ်ႉၸဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်သူမ်းသူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတပႃႇ လႆႈထႃႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝလီႇ ဢၼၼ်ႇတသၸ်ႉၸဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်သူမ်းသူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။